မႂ်ႇသုင်ၶႃႈ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ပၢင်ၵုမ် ၺီႇလႃႇၶၢမ်ႇလူင် ၽူႈၼမ်းၸိၵ်းၸွမ်ၸၢဝ်းၶိူဝ်း လုၵ်ႉၽိုၼ်ႉ ဢၼ်ၸတ်းတီႈ လေႃးၶီႇလႃႇ ၸႄႈတွၼ်ႈၽႃႇဢၼ်ႇ ၸႄႈဝဵင်းမိူင်းယၢင်း ၼႃႈလိၼ်ၵုမ်းၵမ် KNU ပီ 2015 ၼႂ်းလိူၼ်ၸုၼ်ႇ ဝၼ်းထီႉ 2 ထိုင်ဝၼ်းထီႉ 9 တင်းႁိုင် 8 ဝၼ်းတဵမ်ၼၼ်ႉ သုတ်းတူဝ်ယဝ်ႉလီငၢမ်း။ ၼႂ်းပၢင်ဢုပ်ႇဢူဝ်းၼႆႉ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 17 ၸုမ်း ၽူႈၶဝ်ႈၸုမ်း ၸွႆႈထႅမ်ပၢႆးမေႃႁႃႈၵေႃႉ ၶႅၵ်ႇၶိုၵ်ႉတွၼ်း ဢၼ်လႆႈၽိတ်းႁပ်ႉလႄႈ ၽူႈၶဝ်ႈၸုမ်းၵၢၼ်လုမ်း ႁူမ်ႈတင်းသဵင်ႈ ၸိူဝ်းၶိုၼ်ႈႁွတ်ႈမီး 190 ၵေႃႉ။ ပိူင်လူင် ၸိူဝ်းပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈ ၸတ်းၸိုင်ႈလုမ်ႈၾႃႉ ဢၼ်ပဵၼ်ၽူႈပၼ်တၢင်းႁၼ်ထိုင်တွၼ်းၶိုၵ်ႉ လူၺ်ႈမိူင်းႁူမ်ႈတုမ်မျၢၼ်ႇမႃႇလႄႈ ၽူႈၵမ်ႉမၼ်ႈ တူဝ်တႅၼ်းတွၼ်းၶိုၵ်ႉ ၵဵဝ်ႇၼႂ်းဢေးသျႃး ၽူႈၶဝ်ႈၸုမ်း တီႈၸိုင်ႈမိူင်းၶႄႇ ဢၼ်ပဵၼ်ၼႂ်းၸုမ်းမိူင်းၸပၢၼ်ႇ လႆႈၶဝ်ႈႁူမ်ႈပၼ်ႁႅင်း။ ပၢင်ၵုမ်လူင်ၼႆႉ လႆႈဢုပ်ႇဢူဝ်းတၢင်ႇလၢတ်ႈၸႅင်ႈၼႄ ၵဵဝ်ႇၵပ်းလွင်ႈလိၵ်ႈႁူမ်ႈမၢႆယုၵ်ႉယၢင်ႇ ၵၢၼ်ၵိုတ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA ၶေႃႈပၼ်တၢင်းႁၼ်ထိုင် ထုၵ်ႇလႆႈသိုပ်ႇပွင်သၢင်ႈ ၼႂ်းပၢင်ၵုမ်ၸိၵ်းၸွမ် ၸိူင်ႉၼင်ႇႁိုဝ်လႄႈ လွင်ႈတူင်ႉၼိုင်ႁဵတ်းသၢင်ႈ တွၼ်ႈၵၢၼ်ငၢၼ်း ၶၢဝ်းႁိုင် ပီၶိုင်ႈပၢႆ ၶွင်ၸုမ်းဢုပ်ႇဢူဝ်းၵၢၼ်ၵိုတ်းယိုဝ်းၸိုင်ႈမိူင်းပတ်းပိုၼ်ႉ NCCT ဢၼ်ယူႇတီႈပၢင်ၵုမ်လူင်လၢႆႇၸႃႇ ၸႄႈမိူင်းၶၢင် ပွၵ်ႈၵမ်းၼိုင်ႈ ဢၼ်ၸတ်းမိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ ပီ 2013 သေ လႆႈမၵ်းမၼ်ႈပၼ်ပုၼ်ႈၽွၼ်းဝႆႉ။ ၽူႈၼမ်းၸိၵ်းၸွမ် ၸိူဝ်းၶိုၼ်ႈႁွတ်ႈပၢင်ၵုမ်လူင်ၼႆႉ လႆႈဢုပ်ႇဢူဝ်းထတ်းသၢင်ဝူၼ်ႉႁၼ် လွင်ႈလူၺ်ႈ လူင်ႉလႅင်းပဵင်းပေႃးၸႂ် ၵႂႃႇလီငၢမ်းသေယဝ်ႉ မၵ်းမၼ်ႈလႆႈပႃး ၸိူဝ်းပဵၼ်ၶေႃႈထွၼ်ထႅမ်မူၼ်ႉမႄး လိၵ်ႈႁူမ်ႈမၢႆယုၵ်ႉယၢင်ႇ ၵၢၼ်ၵိုတ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA ဢၼ်လုၵ်ႉၸုမ်း UPWC လႄႈ ၸုမ်း NCCT လႆႈၸႂ်ၶႅၼ်တႅမ်ႈလူင်းလၢႆးမိုဝ်းဝႆႉ မိူဝ်ႈဝၼ်းထီႉ 30 လိူၼ်မၢတ်ႉၶျ် ပီ 2015 ပူၼ်ႉမႃး ဢဝ်ပိူင်ယုၵ်ႉယၢင်ႇ NCA ၼႆႉ ပဵၼ်ပိုၼ်ႉထၢၼ်မၼ်းသေယဝ်ႉ ယူႇတီႈပၢင်ၵုမ်လူင် လေႃးၶီႇလႃႇ လႆႈသိုပ်ႇၶွတ်ႇၽွတ်ႈ ၸုမ်းဢုပ်ႇဢူဝ်းငူပ်ႉငီႉ တူဝ်တႅၼ်းၸၼ်ႉသုင် ၵဵဝ်ႇၼႂ်းၸုမ်းဢုပ်ႇဢူဝ်းၵၢၼ်ၵိုတ်းယိုဝ်းၸိုင်ႈမိူင်းပတ်းပိုၼ်ႉ NCCT ဢၼ်ပႃးတူဝ်တႅၼ်းၸၢဝ်းၶိူဝ်းၸၼ်ႉသုင် 15 ၵေႃႉသေ ႁႂ်ႈလႆႈဢုပ်ႇဢူဝ်းငူပ်ႉငီႉၵၼ်တင်း ၽူႈမီးပုၼ်ႈၽွၼ်းၽၢႆႇလူင်ပွင်ၸိုင်ႈၵႂႃႇ ၵဵဝ်ႇၵပ်းၶေႃႈၸိူဝ်းတိုၵ်ႉၵိုတ်းဝႆႉ ၸိူဝ်းၼၼ်ႉၶၼ်ဝႆး တေႃႇထိုင်သွင်ပႃႈသွင်ၽၢႆႇ ပေႃးတေလႆႈၸႂ်ၵၼ် ၼႂ်းၵၢၼ်ဢုပ်ႇဢူဝ်းငူပ်ႉငီႉ လိၵ်ႈႁူမ်ႈမၢႆယုၵ်ႉယၢင်ႇ ၵၢၼ်ၵိုတ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA ၵႂႃႇ ထိုင်တီႈယွတ်ႈႁွတ်ႈတီႈပၢႆ။ ယူႇတီႈပၢင်ဢုပ်ႇဢူဝ်းငူပ်ႉငီႉ ၸုမ်းတူဝ်တႅၼ်းၸၼ်ႉသုင် သွင်ၽၢႆႇၸၼ်ႉၼိုင်ႈသေယဝ်ႉ ပုၼ်ႈတႃႇ လွင်ႈမၵ်းမၼ်ႈသဵၼ်ႈမၢႆၸုမ်းၸၢဝ်းၶိူဝ်း ဢၼ်တေၶဝ်ႈႁူမ်ႈလူင်းလၢႆးမိုဝ်း NCA ၼၼ်ႉၵေႃႈ လႆႈဢိင်ဢဝ်ၼိူဝ် မူႇပိူင် လေႃးၶီႇလႃႇ ဢၼ်တမ်းဝၢင်းဝႆႉ မိူဝ်ႈၼႂ်းလိူၼ်ၸၼ်ႇၼဝႃႇရီႇ ပီ 2014 ပူၼ်ႉမႃးၼၼ်ႉသေ ၸင်ႇလႆႈတႅပ်းတတ်းမၵ်းမၼ်ႈ ႁႂ်ႈၵူႈမူႇၸုမ်း ၸိူဝ်းႁဝ်း ႁၼ်လီယွမ်းႁပ်ႉ NCA ၼၼ်ႉ ႁႂ်ႈၶဝ်ႈႁူမ်ႈလူင်းလၢႆးမိုဝ်းၸွမ်းသဵင်ႈသဵင်ႈ။ ၼွၵ်ႈသေၼၼ်ႉ ၶေႃႈဢၼ်ပဵၼ်သဵၼ်ႈတၢင်းပိုတ်ႇထၢၼ်မူႇပိူင် ဢုပ်ႇဢူဝ်းၵၢၼ်မိူင်းယုၵ်ႉယၢင်ႇ ဢၼ်ၸုမ်း NCCT ၶဵၼ်တႅမ်ႈဝႆႉတၢင်ႇၼႄ ပုၼ်ႈပၢင်ပွႆးဢုပ်ႇဢူဝ်းၵၢၼ်မိူင်းၼၼ်ႉၵေႃႈ လႆႈႁပ်ႉၶေႃႈႁၼ်ထိုင်ပႃး တီႈၽူႈလဵပ်ႈႁဵၼ်းထတ်းသၢင် ၸိူဝ်းၶိုၼ်ႈႁွတ်ႈပၢင်ၵုမ်လူင်ၼႆႉယူႇယဝ်ႉ။ သင်ႇၶၸဝ်ႈလၢႆလၢႆဝတ်ႉလႄႈ ၵူၼ်းမိူင်းၼႂ်းၸႄႈဝဵင်းၵေးသီး ၸတ်းႁဵတ်းပၢင်ၵုမ် လွင်ႈလူင်ပွင်ၸိုင်ႈမၢၼ်ႈ ပၼ်ပႃႇမိတ်ႉၶေႃႇမတီႇၶဝ် လူင်းၶုတ်းထၢၼ်ႇႁိၼ်ၼႂ်းပွတ်းၵေးသီးၵႂႃႇ။ ၼႂ်းဝၼ်းထီႉ 11 လိူၼ် 6 ပီ 2015 ၼၼ်ႉ လႆႈၸႂ်ၵၼ်ဝႃႈ တေႁူမ်ႈမိုဝ်းၵၼ်သၢၼ်ၶတ်းၵႂႃႇႁၢဝ်ႈႁႅင်းၼႆယူႇယဝ်ႉ။ ပၢင်ႁူပ်ႉထူပ်းၼႆႉ လႆႈၸတ်းတီႈဝတ်ႉလႅင်းႁၢၼ် ထၢမ်းမိူင်းၵၢဝ် ၸႄႈဝဵင်းၵေးသီး မီးသင်ႇၶၸဝ်ႈ ၵူၼ်းမိူင်း ၸဝ်ႈႁႆႈၸဝ်ႈၼႃး ၸႄႈဝဵင်းၵေးသီး ၸုမ်းပႃႇတီႇႁူဝ်သိူဝ် ၸုမ်းပႃႇတီႇသၢင်ႇသီႈလႄႈ ၸုမ်းၽၢႆႇဢုပ်ႉပိူင်ႇလူင်ပွင်ၸိုင်ႈ ၸႄႈဝဵင်းၵေးသီး ႁူမ်ႈၵူၼ်းမႃးၶဝ်ႈႁူမ်ႈ တင်းမူတ်းမီး 350 ပၢႆၼႆယဝ်ႉ။ ၼႂ်းပၢင်ႁူပ်ႉထူပ်း လႆႈတွင်ႈထၢမ်သဵင်ႁူဝ်ၸႂ်ၵူၼ်းမိူင်းၼႂ်းပိုၼ်ႉ ၵဵဝ်ႇလူၺ်ႈလွင်ႈၶုတ်းထၢၼ်ႇႁိၼ်ၼႆႉ ၵူၼ်းမိူင်းတင်းၼမ် တူၵ်းလူင်းလႆႈၸႂ်ဝႃႈ တေလုၵ်ႉသၢၼ်ၶတ်းၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်း။ ၼွၵ်ႈသေၼၼ်ႉ ယူႇတီႈၽၢႆႇသင်ႇၶၸဝ်ႈၵေႃႈ တေၸုၵ်းမၼ်ႈၼိူဝ်ၵူၼ်းမိူင်းသေ ၸွႆႈထႅမ်ၵူၼ်းမိူင်းၵႂႃႇၼႆယဝ်ႉ။ ၽၢႆႇၼိုင်ႈၵေႃႈ ၵူၼ်းၼႂ်းမိူင်းပိုၼ်ႉတီႈ ဢၼ်ထၢင်ႇၽိတ်းဝႃႈ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ႁူမ်ႈတိုၼ်းလၢင်းၸွမ်းၵၼ် ၶုတ်းထၢၼ်ႇႁိၼ် ဢမ်ႇၸႂ်ႈလွင်ႈတႄႉၼႆ ၵူၼ်းမိူင်းပဵၼ်ဢၼ်ယိၼ်းၸူမ်းၸွမ်းတႄႉတႄႉၼႆယဝ်ႉ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းမိူင်းၵေႃႉၼိုင်ႈလၢတ်ႈဝႃႈ လွင်ႈၶုတ်းထၢၼ်ႇႁိၼ်ၼႆႉ မိူဝ်ႈဢွၼ်တၢင်းထၢင်ႇဝႃႈ ၵဵဝ်ႇၶွင်ႈပႃးၸုမ်း RCSS/SSA ဝၢႆးလႆႈႁၼ်ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လၢတ်ႈၼႂ်းၶၢဝ်ႇတႆးလွတ်ႈလႅဝ်းဝႃႈ ဢမ်ႇၵဵဝ်ႇၶွင်ႈၼႆယဝ်ႉ။ ႁဝ်းၶႃႈၵူၼ်းမိူင်းတင်းသဵင်ႈၵေႃႈ မဝ်ၸႂ်သေ မီးႁႅင်းၸႂ်ၶိုၼ်ႈမႃး တႃႇတေသၢၼ်ၶတ်းၽၢႆႇၶေႃႇမတီႇမႃးတႄႉတႄႉဝႃႈၼႆ။ ၼွၵ်ႈသေၼၼ်ႉ ပၢင်ႁူပ်ႉထူပ်းဢုပ်ႇဢူဝ်းသၢၼ်ၶတ်း ၵၢၼ်ၶုတ်းထၢၼ်ႇႁိၼ်ၼႆႉ တေသိုပ်ႇၸတ်းႁဵတ်းၵႂႃႇ ၵွင်ႈၵွင်ႈၶွင်ၶွင် ၼိူဝ်သေၼႆႉထႅင်ႈယူႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ထိုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်ႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ မႂ်ႇသုင်ၶႃႈ။